ဢေႃႈၶႃႈ မႂ်ႇသုင် ၽူႈပၼ်ႁႅင်းၸႂ်ႁဝ်းတင်းသဵင်ႈၼႆႉၶႃႈ။ မိူဝ်ႈၼႆႉသမ်ႉ တေၶိုၼ်းမႃးသပ်းလႅင်းၼႄ လွၵ်းလၢႆးၸႂ်ႉတိုဝ်းၶွမ်းၼႆႉၶႃႈၼေႃႈ။ ငဝ်ႈထၢမ်ပိုၼ်ႉမၼ်းၼႆႉၶႃႈၼေႃႈ၊ တေငဝ်ႈထၢမ်ပိုၼ်ႉမၼ်းၵႂႃႇၼႆႉၶႃႈၼေႃႈ။ ဢေႃႈၶႃႈ ၸွမ်းၸိူင်ႉၼႆ ႁဝ်းတေပႆၼဵၵ်းသင်ၼႆႉၶႃႈၼေႃႈ၊ ႁဝ်းတေမႃးၼဵၵ်းတီႈဢၼ်ဢမ်ႇမီးသင်ၼႆႉၼႆႉၶႃႈၼေႃႈ။ ဢေႃႈၶႃႈ မႃးၼဵၵ်းၸိူင်ႉၼႆ ၼိုင်ႈၵမ်းၼႆႉၶႃႈၼေႃႈ။ ၶိုၼ်းမႃးႁဵတ်းၵႃႈၼႆႉၶႃႈၼေႃႈ။ ဢၼ်ၼႆႉပဵၼ်ၸိူင်ႉၼႆၼႆႉၶႃႈၼေႃႈ။ ၸိုဝ်ႈမၼ်းၼႆႉ ႁဝ်းတေဢမ်ႇဝႃႈၼႆၶႃႈၼေႃႈ၊ ယွၼ်ႉၵူဝ်ဢၢၼ်ႇဢွၵ်ႇၽိတ်းၼႆၶႃႈ၊ ၸိုဝ်ႈမၼ်းၵူဝ်ၽိတ်းၵႂႃႇၼႆၶႃႈၼေႃႈ။ တေဢမ်ႇဢၢၼ်ႇယဝ်ႉၼႆ တေၼႄၵႂႃႇၸိူင်ႉၼႆၵူၺ်းၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ႁဝ်းၼဵၵ်းတူၺ်းၼႆၶႃႈၼေႃႈ။ ဢေႃႈၶႃႈ မၼ်းတေပဵၼ်ဝႃႈ သၢႆႉယႂ်ႇယႂ်ႇၶႃႈၼေႃႈ။ ၸိူင်ႉၼႆ တေပဵၼ်ဝႃႈ သၢႆႉယႂ်ႇယႂ်ႇၼႆၶႃႈ။ ဢေႃႈၶႃႈ ၼႆႉပဵၼ်ပၢၼ်ၵၢင်ၶႃႈၼေႃႈ၊ ၸိူင်ႉၼႆၶႃႈၼေႃႈ။ လဵၵ်ႉဢမ်ႇယႂ်ႇၼၼ်ႉၶႃႈၼေႃႈ၊ ၼႆႉပဵၼ်ပၢၼ်ၵၢင်။ ဢေႃႈၶႃႈ ၼႆႉပဵၼ်ပၢၼ်ဢွၼ်ႇၼႆၶႃႈၼေႃႈ၊ ပၢၼ်လဵၵ်ႉၶႃႈ။ တေမီးသၢမ်သၢႆႉၼႆၶႃႈၼေႃႈ၊ ဢၼ်ပဵၼ်ၸိူင်ႉၼႆၶႃႈၼေႃႈ၊ သၢမ်သၢႆႉ။ ဢၼ်ၼႆႉမၼ်းယႂ်ႇ ဢၼ်ၼႆႉမၼ်းပၢၼ်ၵၢင် ၼႆႉမၼ်းလဵၵ်ႉၼႆၶႃႈၼေႃႈ။ ၼႆႉပဵၼ်ဢေႃႇထူဝ်ႇ ဢၼ်ၼႆႉၶႃႈၼေႃႈ၊ ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၶႃႈ ႁဝ်းမႃးပိုတ်ႇဝႆႉၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ႁဝ်းပိၵ်ႉဝႆႉ ႁဝ်းပိၵ်ႉဝႆႉၵမ်းၶႃႈၼေႃႈ၊ ပိၵ်ႉဝႆႉၵမ်း မၼ်းတေပိူင်ႈၸိူင်ႉႁိုဝ်ၼႆၶႃႈၼေႃႈ၊ ႁဝ်းတူၺ်းၼႆၶႃႈၼေႃႈ။ ဢေႃႈၶႃႈ ၼႆႉပဵၼ်တွၼ်ႈတႃႇဢၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ မၼ်းလႆႈၶၢႆႉမႃးၸိူင်ႉၼႆၶႃႈ။ ဢဝ်ၶၢႆႉမႃးၼႆၶႃႈၼေႃႈ၊ ဢဝ်ၶၢႆႉ ဢဝ်ၸိူင်ႉၼႆၶၢႆႉၼႆၶႃႈ။ ယဝ်ႉၵေႃႈ ၶိုၼ်းမႃးၼဵၵ်းဢၼ်ၼႆႉၶႃႈ၊ ၶိုၼ်းၵႂႃႇယူႇတီႈၵဝ်ႇၶိုၼ်းၼႆၶႃႈၼေႃႈ။ ဢဝ်ၶၢႆႉ ဢေႃႈၶႃႈ ယွၼ်ႉႁဝ်းပၼ်မၢႆမႅၼ်ႈဝႆႉလႄႈ မၼ်းတေၶၢႆႉဢမ်ႇလႆႈၼႆၶႃႈၼေႃႈ။ ႁဝ်းတေမႃးထွၼ်ပႅတ်ႈမၢႆမႅၼ်ႈမၼ်းၼႆၶႃႈ။ ထွၼ်ပႅတ်ႈမၢႆမႅၼ်ႈယဝ်ႉ ၶၢႆႉလႆႈၼႆၶႃႈၼေႃႈ။ ၶၢႆႉမႃးႁဵတ်းၼႆ ၶၢႆႉမႃးၸိူင်ႉၼႆၶႃႈ။ ၶၢႆႉမႃး ပေႃးၶိုၼ်းမႃးသႂ်ႇပၼ် မၼ်းၼႆႉ ၶိုၼ်းၵႂႃႇၸိူင်ႉၼႆၶိုၼ်းၼႆၶႃႈၼေႃႈ။ ၵႂႃႇယူႇတီႈၵဝ်ႇမၼ်းၼႆၶႃႈ။ ဝႃႈၼႆႉပဵၼ်ဢီႈသင်ၼႆ ႁဝ်းမႃးႁဵတ်းတူၺ်းၼႆၶႃႈၼေႃႈ။ မႃးထွၼ်ဢၼ်ၼႆႉႁႃႉ သမ်ႉၶိုၼ်းထွၼ်ပႅတ်ႈၼႆၶႃႈ။ ၶိုၼ်းမႃးၶၢႆႉ ၶိုၼ်းမႃးႁဵတ်းၼႆ ႁဵတ်းၼႆၶႃႈ ႁဵတ်းၼႆ သႂ်ႇလႆႈမၢႆမႅၼ်ႈဢၼ်ၼႆႉၼႆၶႃႈၼေႃႈ။ ဢေႃႈၶႃႈ မၼ်းတေၵႂႃႇၸိူင်ႉၼႆၵူၺ်းၶႃႈၼေႃႈ။ မၼ်းၵႂႃႇတေႃႇပေႃးသုတ်းၶႃႈၼေႃႈ။ မၼ်းၵႂႃႇမၼ်းဢၼ်ၵႆၼႆၶႃႈၼေႃႈ။ ဢေႃႈၶႃႈ တေပိူင်ႈၵႂႃႇၼႆဢိတ်းၶႃႈၼေႃႈ။ ပေႃးၶိုၼ်းမႃးပၼ်မၢႆမႅၼ်ႈဢၼ်ၼႆႉၶႃႈ ဢေႃႈၶႃႈ တေၵႂႃႇယူႇတီႈၵဝ်ႇမၼ်းၶိုၼ်းၼႆၶႃႈၼေႃႈ။ ဢေႃႈၶႃႈ ၼၼ်ႉပဵၼ်ဢီႈသင်လႃႇၼႆ တဵၵ်းတူၺ်းၼႆၶႃႈၼေႃႈ။ ႁူႉၵၼ်ၼႆၶႃႈ ဝႃႈႁၢႆၵႂႃႇယဝ်ႉၶႃႈၼေႃႈ။ ဢမ်ႇမီးသင်ယဝ်ႉၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈပိူၼ်ႈႁူႉလႆႈ ပိူၼ်ႈတေဝႃႈ မၼ်းဢမ်ႇမီးသင်ၼႆၶႃႈၼေႃႈ။ ပိူဝ်ႈတၢင်းတႂ်ႈၼႆႉၵေႃႈ မီးယူႇၼႆၶႃႈၼေႃႈ။ ႁဝ်းၶႂ်ႈၶိုၼ်းမၼ်း ၶိုၼ်းဢွၵ်ႇမႃးၶိုၼ်းၼႆၶႃႈ ၶိုၼ်းမႃးပၼ်မၢႆမႅၼ်ႈၵႃႈၼႆႉၼႆၶႃႈၼေႃႈ။ ၵေႃႈတေၶိုၼ်းမႃးမေႃႇလႅၼ်ႇၼႆၶႃႈၼေႃႈ။ ဢေႃႈၶႃႈ ၼႆႉတႄႉ ဢမ်ႇႁၼ်ပိူင်ႈသင်ၼႆၶႃႈၼေႃႈ။ ၼဵၵ်းတူၺ်းၼႆႉ ၶိုၼ်းမႃးႁဵတ်းၼႆ ၶိုၼ်းမႃးၼဵၵ်းတူၺ်းၶႃႈ။ ဢေႃႈၶႃႈ ဢမ်ႇႁၼ်ပိူင်ႈသင်ၼႆၶႃႈၼေႃႈ။ ဢေႃႈၶႃႈ မႃးသႂ်ႇၶိုၼ်းၼႆၶႃႈၼေႃႈ။ ၶိုၼ်းမႃးပၼ်မၢႆမႅၼ်ႈဝႆႉၼႆၶႃႈ။ ဢေႃႈၶႃႈ ၼႆႉၶိုၼ်းမႃးၼႂ်းၶႃႈၼေႃႈ။ ၼဵမ်းၼႆႉၶႃႈ ၼႆႉပဵၼ်ၸိုဝ်ႈၶႃႈၼေႃႈ။ ဢဝ်ၸိုဝ်ႈမၼ်းတေပဵၼ် ၶပ်ႉတွၼ်ႈၸိုဝ်ႈမၼ်းၵႂႃႇၼႆၶႃႈၼေႃႈ။ မိူၼ်ၸိူင်ႉ A B C D E F G ၸိူင်ႉၼၼ်ၶႃႈ။ မၼ်းတေၶပ်ႉၵႂႃႇၸိူင်ႉၼၼ်ၶႃႈၼေႃႈ ၸိုဝ်ႈမၼ်းၶႃႈ။ ပေႃးတေၶပ်ႉၸွမ်းသၢႆႉမၼ်းၼႆ မၼ်းတေလၢႆႈၵႂႃႇၶႃႈၼေႃႈ။ မၼ်းတေလၢႆႈၵႂႃႇၸွမ်းသၢႆႉမၼ်းၶႃႈ။ ဢၼ်ယႂ်ႇဢၼ်လႂ်လဵၵ်ႉၼႆ မၼ်းတေၵႂႃႇၸွမ်းၸိူင်ႉၼၼ်ၼႆၶႃႈၼေႃႈ။ ၼႆႉပဵၼ်ထႅင်ႈမဵဝ်းၼိုင်ႈၼႆၶႃႈၼေႃႈ။ မၼ်းတေပိူင်ႈၵႂႃႇၸိူင်ႉၼႆၼႆၶႃႈ။ ဢေႃႈၶႃႈ ၼႆႉဢမ်ႇၸႂ်ႈသင်ၼႆၶႃႈၼေႃႈ၊ ပဵၼ်ဢၼ်မေႃၼႆၶႃႈၼေႃႈ။ ဢေႃႈၶႃႈ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ၶိုၼ်းဢဝ်ဝႆႉၶိုၼ်းပၼ်ဢၼ်ၵဝ်ႇၼႆၶႃႈၼေႃႈ၊ ဢဝ်ၸိုဝ်ႈမၼ်းၼႆႉၵႂႃႇၼႆၶႃႈၼေႃႈ။ ဢေႃႈၶႃႈ ၵႂႃႇၸိူင်ႉၼႆၶႃႈၼေႃႈ။ ၼႆႉပဵၼ်ဢၼ်ဝႃႈၶွမ်းႁဝ်းၼၵ်းၼႆ ႁဝ်းႁဵတ်းပၼ်ၸိူင်ႉၼႆၶႃႈၼေႃႈ။ ဢၼ်ၼႆႉႁႄႉ ယဝ်ႉၵေႃႈ တေၸၢင်ႈႁဵတ်းတီႈဝႃႈ ဢၼ်ၼႆႉၶႃႈၼေႃႈ ၵမ်းၶႃႈ။ ၵမ်းၶႃႈၼေႃႈ မီးပၼ်ႁႃဢိတ်းၼိုင်ႈၶႃႈၼေႃႈ။ ႁဵတ်းၼႆၵွၼ်ႇၼႆႉၼႃႇ ပေႃးၶွမ်းမၼ်းၼႆႉၵေႃႈ မၼ်းပဵၼ်ႁႃႉ ပဵၼ်သင်ၵႂႃႇဝႃႈၼႆၼႃႇ။ ႁဝ်းမႃးတိၵ်ႉတူၺ်းၶႃႈၼေႃႈ။ ပဵၼ်ၼႂ်းၼႅမ်ႇၼႆႉဝႆႉၶႃႈၼေႃႈ။ ၼႂ်းၼႅမ်ႇပႃးဝႆႉၼႆၶႃႈ။ တီႈၼႆႈၵေႃႈမီးၼႃႇၶႃႈၼေႃႈ။ တီႈၼႆႈၵေႃႈမီးၶႃႈ။ တီႈၼႆႈမီးၵေႃႈ ဢမ်ႇၸၢင်ႈမီးၼႃႇၶႃႈၼေႃႈ။ ၼႃႇၶႃႈ။ မႃးထွၼ်ပၼ်မၢႆသၢမ်ၼႆႉၶႃႈ။ ၼႆႉၶႃႈ ပေႃးမၼ်းၼဵၵ်းၼႆႉၶႃႈ ၼဵၵ်းပၼ်ၸိူင်ႉၼႆၼႆႉၶႃႈၼႃႈ။ ၼၼ်ႉၵေႃႈ ၼဵၵ်းပၼ် F5 ၼႆႉၶႃႈ။ ၶဝ်ႈမႃး မႃးတဵၵ်းတူၺ်းၶႃႈၼႃႈ။ ၼႆႉၶႃႈ မၼ်းမီးၵၼ် ၼႆႉ ၼႆႉၵေႃႈမီးဝႆႉၶႃႈၼႃႈ။ တေပဵၼ် F5 ၼႆႉၶႃႈ။ ၼႆႉၵေႃႈမီး ၼႆႉ ၼႆႉၵေႃႈဢမ်ႇႁၼ်ၶႃႈၼႃႈ။ မၼ်းတဵၵ်းၼႃႇၶႃႈၼႃႈ။ ၼႆႉၶႃႈ သူၵ်ႉၼႆႉပဵၼ်ၶူဝ်ၼႃႇၶႃႈၼႃႈ။ ၵႂႃႇ ၼႆႉၶႃႈ ၼႆႉပဵၼ်တလီႇၶႃႈၼႃႈ။ မွတ်ႇၼၼ်ႉ ၼႆႉပဵၼ်သူၵ်ႉၶႃႈၼႃႈ။ ၼႆႉၶႃႈ ၵမ်းၼႆႉၼႃႇၶႃႈၼႃႈ။ ၼႆႉၶႃႈ ၸိူင်ႉၼႆၶႃႈၼႃႈ။ ၼႆႉၵေႃႈၼႆႉ ဢၼ်တူဝ်ၼႆႉၶႃႈၼႆႉ တၢၼ်ႇပဵၼ်ဢၼ်ႁဝ်းၵေႃႇပီႇၼႆႉၶႃႈၼႃႈ။ ႁဝ်းၵေႃႇပီႇၸိူင်ႉၼႆၶႃႈ။ ႁဝ်းမႃးတဵၵ်းၸိူင်ႉၼႆ တေမီးဝႃႈ ၵေႃႇပီႇၼႆႉၶႃႈ။ ႁဝ်းမႃးတဵၵ်းၼႆႉ ဢေႃႈၶႃႈ ဢၼ်တဵၵ်းလႆႈၼႆႉၶႃႈ။ တဵၵ်းၸိူင်ႉၼႆၶႃႈ။ မၼ်းတေဢွၵ်ႇမႃးၵႃႈၼႆႉၶႃႈၼႃႈ။ မၼ်းၵေႃႈပဵၼ်ဢၼ်ၼႆႉ ၶိုၼ်ႈမႃးမီးၵႃႈၼႆႉထႅင်ႈဢၼ်ၼႆႉၶႃႈၼေႃႈ။ မၼ်းၼႃႇ ႁဝ်းတေထွၼ်ဝႆႉမၢႆၼႆႉ ၸင်ႇလႆႈႁူႉဝႃႈ တႅတ်ႈတေႃးၼႆႉၶႃႈ။ ၸင်ႇလႆႈႁူႉတႅတ်ႈတေႃးၶႃႈ။ ဢဝ်မႃးၸိူင်ႉၼႆၶႃႈၼေႃႈ။ မႃးၸိူင်ႉၼႆၶႃႈ။ ႁဝ်းၵေႃႇပီႇၶႃႈၼေႃႈ။ ၵေႃႇပီႇ ဢေႃႈၶႃႈ မၼ်းတေမီးၵႃႈၼႆႉဢၼ်ၼိုင်ႈၼေႃႈ။ ပေႃးဢမ်ႇၵေႃႇပီႇၵေႃႈ ႁဝ်းၵေႃႇပီႇဝႆႉ ၼႆႉ ၶိုၼ်းမႃးႁဵတ်းၼႆၵေႃႈလႆႈၶႃႈ။ မၼ်းၵေႃႈတေၽဵဝ်ႈထႅင်ႈဢၼ်ၵူၺ်းၶႃႈ။ ၼႆႉ မၼ်းတေဢွၵ်ႇမႃးထႅင်ႈဢၼ်ၶႃႈၼေႃႈ။ ၼၼ်ႉၵေႃႈ မၼ်းၼဵၵ်းၼႆႉၶႃႈ ၶိုၼ်းမွတ်ႇလႆႈၼႆႉၶႃႈၼေႃႈ။ ၶိုၼ်းသျိပ်ႉတလီႇၼႆႉၶႃႈၼေႃႈ။ ၶိုၼ်းၼဵၵ်းသျိပ်ႉႁႄ တလီႇၼႆႉၶႃႈ။ ၶိုၼ်းၼဵၵ်းသျိပ်ႉႁႄ တူဝ်ၼႆႉၼႆႉၶႃႈၼေႃႈ။ မၼ်းတေမွတ်ႇၵႂႃႇမူတ်းၼႆႉၶႃႈၼေႃႈ။ ၼႆႉၶႃႈ။ ၼႆႉၵေႃႈလႆႈယဝ်ႉၼႆႉၶႃႈၼေႃႈ။ သျွတ်ႉၵတ်ႉၼႆႉၶႃႈၼေႃႈ။ မၼ်းဢွၵ်ႇမႃးထႅင်ႈဢၼ်ၼႆႉၶႃႈၼေႃႈ။ မွတ်ႇ ၼႆႉၶႃႈ။ ဢၼ်ႁဝ်းၼဵၵ်းဢၼ်ၼႆႉၼႆႉၶႃႈ မၼ်းတေပဵၼ်ဢၼ်ၵႃႈလႂ်လႃႇၼႆႉ ႁဝ်းမႃးၶဝ်ႈတူၺ်းၼႆႉၶႃႈၼေႃႈ။ ႁဝ်းမႃးၶဝ်ႈတူၺ်းၼႂ်းၼႆႉၼႆႉၶႃႈ။ တီႈၼိဝ်ၼၼ်ႉၶႃႈၼေႃႈ မၼ်းတေမီးၸိူင်ႉၼႆၶႃႈ။ ဢေႃႈၶႃႈ ၼႆႉပဵၼ်မၢၵ်ႇလေႃႉမၼ်းၶႃႈၼေႃႈ။ ၸိုဝ်ႈၼႆႉတေႁွင်ႉမိူၼ်ပိူၼ်ႈၼႆၶႃႈၼေႃႈ။ ၼႆႉမၢၵ်ႇလေႃႉမၼ်းၶႃႈ ပၼ်ႇၶႃႈ။ ပေႃးဢီးၵႂႃႇတၢင်းၼႃႈၼႆႉ မၼ်းတေယႂ်ႇမႃးၶႃႈ။ ပေႃးဢီးၵႂႃႇတၢင်းလင်ၼႆႉ မၼ်းတေလဵၵ်ႉၵႂႃႇၼႆၶႃႈၼေႃႈ။ ပေႃးၼဵၵ်းၽၢႆႇသၢႆႉၼႆႉ မၼ်းတေပဵၼ်ၼႆၶႃႈ။ ၵမ်းၼႆႉၼႃႇ ပေႃးၼဵၵ်းၽၢႆႇသၢႆႉ မၼ်းတေပဵၼ်ဢီႈသင်ၼႃႇ ၼႃႇ။ ပေႃးၼဵၵ်းၽၢႆႇသၢႆႉ မၼ်းတေပဵၼ်ဢၼ်ၶဝ်ႈၸိူင်ႉၼႆၶႃႈ။ တဵၵ်းသွင်ၵမ်း သွင်ၵမ်းၶႃႈၼႃႇ။ ပေႃးၼဵၵ်းသွင်ၵမ်း သွင်ၵမ်းၼႆႉ မၼ်းတေၶဝ်ႈၵႂႃႇၼႆၶႃႈၼႃႇ။ ပေႃးၼဵၵ်းၽၢႆႇၶႂႃသမ်ႉ မၼ်းတေပဵၼ်ဢီႈသင်ၼႆၵေႃႈလႆႈၼေႃႈ။ ဢေႃႈၶႃႈ ၽၢႆႇၶႂႃသမ်ႉ ပဵၼ်ၽၢႆႇၼႆႉၶႃႈၼႃႇ။ ၼႆႉႁဝ်းႁွင်ႉမၢၵ်ႇလေႃႉၼႆၶႃႈလႄႈၼေႃႈ။ ၼႆႉပဵၼ်ၽၢႆႇသၢႆႉ ၼႆႉၽၢႆႇၶႂႃၼႆၶႃႈ။ ၼႆႉၶႃႈ ပေႃးၼဵၵ်းၽၢႆႇၶႂႃၼႆႉ ႁဝ်းၼဵၵ်းၽၢႆႇသၢႆႉ ၽၢႆႇသၢႆႉ ႁဝ်းၼဵၵ်းၶဝ်ႈၶႃႈၼေႃႈ သွင်ၵမ်း သွင်ၵမ်းၶႃႈ ၼဵၵ်းၶဝ်ႈ။ ပေႃးၼဵၵ်းၽၢႆႇၶႂႃၼိုင်ႈၵမ်းၼႆႉ မၼ်းဢွၵ်ႇမႃးၸိူင်ႉၼႆၶႃႈ ၼႆႉၶႃႈ။ ၼဵၵ်းၽၢႆႇၶႂႃၼိုင်ႈၵမ်း ဢွၵ်ႇမႃးၸိူင်ႉၼႆၶႃႈ ဢွၵ်ႇမႃးၸိူင်ႉၼႆၶႃႈၼေႃႈ ၼႆႉၶႃႈ။ ၼဵၵ်းၽၢႆႇၶႂႃၼိုင်ႈၵမ်းၼႆႉၶႃႈၼေႃႈ ဢၼ်ၼႆႉ ၼႆႉၼႆႉ ႁဝ်းပႆႇလူတ်ႇၸႂ်ႉၶႃႈၼေႃႈ ၸွမ်းၸိူင်ႉၼၼ် လူတ်ႇၸႂ်ႉၶႃႈၼေႃႈ။ မၼ်းၼဵၵ်းတူၺ်းၼႆႉၶႃႈ။ ဢူဝ်ႇၶေႇ ႁဝ်းပႆႇလူတ်ႇၸႂ်ႉၶႃႈၼေႃႈ ၼႆႉ။ ဢဝ်ဝႃႈ ဢၼ်ၼႆႉၵေႃႈ ပႆႇၸႂ်ႉ ပႆႇလူတ်ႇၸႂ်ႉတိုဝ်းၵၼ်ၼႆၶႃႈၼေႃႈ။ ၵူၺ်းၵႃႈ သင်ဝႃႈႁဝ်းၶႂ်ႈၸႂ်ႉတိုဝ်းၼႆၵေႃႈ တေႁဵတ်းၼႆၵွၼ်ႇၼႆၶႃႈၼေႃႈ။ ဢၼ်ၼႆႉ ဢူဝ်ႇၶေႇ ၶႃႈမႃးလိူၵ်ႈၵၼ်ၼႆၶႃႈ။ မၼ်းလႆႈမူတ်းၵမ်းၶႃႈၼေႃႈ။ ဢူဝ်ႇၶေႇ ၼႆႉၵေႃႈ ပဵၼ်ၸိူင်ႉၼႆၶႃႈၼေႃႈ။ ၼႆႉၵေႃႈ ပဵၼ်ၸိူင်ႉၼႆ ယဝ်ႉၵေႃႈ ဢၼ်ၼႆႉပဵၼ်ဢၼ် ၼႃႈမၼ်းတေပဵၼ် ဢၼ်ႁဝ်းႁၼ်ၸိူင်ႉၼႆၶႃႈၼေႃႈ။ မၼ်းတေပဵၼ်ဢၼ်ပဵင်းၸိူင်ႉၼႆၶႃႈ။ ဢၼ်ၶိူင်ႈၶႃႈ ဢၼ်မၼ်းတေလၢႆၶႃႈၼေႃႈ။ ၵမ်းၼႆႉ တေၼဵၵ်းၼႆၶႃႈ။ မၼ်းတေၶိူင်ႈၵႂႃႇၼႆၶႃႈၼေႃႈ။ ဢၼ်ၼႆႉ ဢၼ်ၼႆႉၶႃႈ။ ၵမ်းၼႆႉ တေႁဵတ်းယၢပ်ႇဢိတ်းၼႆၶႃႈၼေႃႈ။ မၼ်းၶိူင်ႈၵႂႃႇၸိူင်ႉၼႆယဝ်ႉၼႆၵေႃႈ တေတူၺ်းယၢပ်ႇယဝ်ႉၶႃႈ။ ၵမ်းၼႆႉၼေႃႈ တေႁဵတ်းယၢပ်ႇၵေႃႈ ယၢပ်ႇဢိတ်းၶႃႈၼေႃႈ။ ႁဵတ်းၸိူင်ႉၼႆ တေဢဝ်ယၢပ်ႇၶႃႈၼေႃႈ။ ဝႃႈၸိူင်ႉၼႆ တေဢဝ်ယၢပ်ႇၶႃႈၼေႃႈ။ ၵေႃႈ မၼ်းၵေႃႈ ဢဝ်လိူၵ်ႈၼႆႉၼႆႉၶႃႈၼေႃႈ။ ဢဝ်လိူၵ်ႈၼႆႉၶႃႈ။ မၼ်းၸႂ်ႈၼႆႉၼႆႉၶႃႈၼေႃႈ။ မၼ်းၶိုၼ်းမႃးလိူၵ်ႈပၼ်ၼႆႉၶႃႈ။ ၶိုၼ်းမႃးလိူၵ်ႈပၼ်ၽၢႆႇၼိူဝ်ပိူၼ်ႈသုတ်းသုတ်းၼႆႉၶႃႈၼေႃႈ။ ၶိုၼ်းမႃးလိူၵ်ႈပၼ်ၽၢႆႇၼိူဝ်ပိူၼ်ႈသုတ်းသုတ်းၼႆႉၶႃႈၼေႃႈ။ ၼႆႉၶႃႈ ၶိုၼ်းမိူၼ်ၵဝ်ႇၶိုၼ်းယဝ်ႉၼႆႉၶႃႈၼေႃႈ။ ၵေႃႈပေႃးမီးပၼ်ႁႃၸိူင်ႉၼႆၵေႃႈ ပဵၼ်ၸိူင်ႉၼႆၶႃႈၼေႃႈ။ ၼႆႉ မၼ်းၼႆႉ ၵိုင်ႇသၢႆႉဢႃႈ ၵိုင်ႇၶႂႃ ၵိုင်ႇတၢင်းတႂ်ႈတၢင်းၼိူဝ်ၸိူင်ႉၼႆၶႃႈၼေႃႈ။ ပေႃးၵိုင်ႇၸိူင်ႉၼႆ မၼ်းၼႆႉယၢပ်ႇ တွၼ်ႈႁဝ်းတေၼဵၵ်းၼႆၶႃႈ ႁဝ်းၵေႃႈဢမ်ႇႁဵတ်းယဝ်ႉၼႆၶႃႈၼေႃႈ။ ၵေႃႈမိူၼ်မိူဝ်ႈၵႆႈၼၼ်ႉၶႃႈၼေႃႈ။ ႁၼ်ဝႆႉ ၸိူင်ႉၼႆ ဢမ်ႇၸႂ်ႈၶႃႈၼေႃႈ ႁဝ်းဢမ်ႇလူဝ်ႇၸႂ်ႉမၼ်းၶႃႈ။ ဢဝ်ၶိုၼ်းမႃးတူၺ်းၼႂ်းၼႆႉၶႃႈ။ ၼႂ်းၼႆႉၼႆႉ ႁဝ်းတေမီးဢၼ်ၼႆႉၶႃႈၼေႃႈ။ ဢၼ်ၽၢႆႇၼိူဝ်ပိူၼ်ႈသုတ်းသုတ်းၼႆႉၼႆႉ ႁဝ်းတေၸႂ်ႉတိုဝ်းလႆႈ သၢင်ႈ မိူၼ်ၸိူင်ႉဢႅပ်ႉမႂ်ႇၸိူင်ႉၼႆၶႃႈ။ ႁဝ်းတေသၢင်ႈလႆႈ ၸိူင်ႉၼႆ ဢၼ်မႂ်ႇၶႃႈၼေႃႈ။ လႄႈၵေႃႈ ၾၢႆႇၼၼ်ႉၶႃႈၼေႃႈ။ ၵႂႃႇသၢင်ႈလႆႈၾၢႆႇမႂ်ႇၶႃႈၼေႃႈ။ မီးၵႃႈၼႆႉၶႃႈၼေႃႈ။ မၼ်းပဵၼ်သလၢတ်ႉဝႆႉၶႃႈၼေႃႈ။ ႁဝ်းတေၶိုၼ်းၼဵၵ်းလႆႈႁႂ်ႈမူတ်း ၵေႃႈၶိုၼ်းသႂ်ႇၸိုဝ်ႈမၼ်းၶႃႈၼေႃႈ။ ႁဝ်းၶႂ်ႈသႂ်ႇဝႃႈႁိုဝ်ၼႆၵေႃႈ MUSIC ၼႆၶႃႈၼေႃႈ။ မိဝ်းသိၵ်ႉၼႆႉ ၶိုၼ်းၼဵၵ်းပၼ် ဢႅၼ်ႇတႃႇ ၼႆၶႃႈၼေႃႈ။ ၼဵၵ်းပၼ် ဢႅၼ်ႇတႃႇ လႄႈၵေႃႈ လႄႈၵေႃႈ ဢဝ်ၼႆႉသႂ်ႇၼႂ်းမၼ်းၼႆၶႃႈၼေႃႈ။ ဢဝ်ၼႆႉမႃးၸၼ်မႃးၸိူင်ႉၼႆ မႃးၶဝ်ႈၸိူင်ႉၼႆၶႃႈ။ မႃးသႂ်ႇၸိူင်ႉၼႆၶႃႈၼေႃႈ။ လႄႈၵေႃႈ ဢဝ်ၼႆႉမႃးၸၼ်ၼႆႉ မႃးသႂ်ႇၼႆၶႃႈၼေႃႈ။ ဢူဝ်ႇၶေႇ ၼႆႉ ႁဝ်းၸၼ်ၸိူင်ႉၼႆ ႁႂ်ႈမၼ်းၸိူင်ႉႁိုဝ်လႃႇၼႆ ႁဝ်းၵေႃႈ တဵၵ်းဢၼ်ၼႆႉဝႆႉၶႃႈၼေႃႈ။ ၼႆႉၶႃႈ ႁဝ်းၵေႃႈတဵၵ်းၽၢႆႇသၢႆႉၼႆႉၶႃႈၼေႃႈ။ ၽၢႆႇသၢႆႉၼႆႉ တဵၵ်းဝႆႉႁိုင်ႁိုင် ၸိူင်ႉၼႆၶႃႈ။ တဵၵ်းဝႆႉႁိုင်ႁိုင်ၼႆႉ ၸၼ်ၵႂႃႇ ၸိူင်ႉၼႆၶႃႈၼေႃႈ။ တဵၵ်းႁိုင်ႁိုင်ၼႆႉ ၸၼ်ၵႂႃႇၼႆၶႃႈၼေႃႈ။ ဢူဝ်ႇၶေႇ တဵၵ်းႁိုင်ႁိုင်ၼႆႉ ၸၼ်ၼႆၶႃႈၼေႃႈ။ မၼ်းၶဝ်ႈႁႃႉ ဢမ်ႇၶဝ်ႈႁႃႉၼႆ ႁဝ်းၶဝ်ႈတူၺ်းၼႆၶႃႈၼေႃႈ။ မၼ်းၸႂ်ႈႁႃႉ ဢမ်ႇၸႂ်ႈ မီးႁႃႉ ဢမ်ႇမီးၼႂ်းမၼ်းၼႆ။ ဢူဝ်ႇၶေႇ မီးၶႃႈ သွင်ဢၼ် ဢၼ်ႁဝ်းၸၼ်မၼ်းမိူဝ်ႈၵႆႈၶႃႈၼေႃႈ။ ႁဝ်းတေၶိုၼ်း ၼဵၵ်းၽၢႆႇသၢႆႉၶႃႈ တေၶိုၼ်းဢဝ်ဢွၵ်ႇမႃးၼႆၶႃႈ။ ၼဵၵ်းၽၢႆႇၶႂႃၶႃႈၼေႃႈ ၼဵၵ်းၽၢႆႇၶႂႃၶႃႈၼႃႇ ၼဵၵ်းၽၢႆႇၶႂႃ ၶိုၼ်းဢဝ်ဢွၵ်ႇမႃးၼႆၶႃႈ။ ဢၼ်မိူဝ်ႈၵႆႈၼၼ်ႉ ပဵၼ်ၵႅတ်ႉၶႃႈၼေႃႈ ႁဝ်းၵႅတ်ႉႁႂ်ႈလႆႈ ၶိုၼ်းဢဝ်ဢွၵ်ႇမႃးဝႆႉတၢင်းၼွၵ်ႈၼႆၶႃႈၼေႃႈ။ လႄႈၵေႃႈ ႁဝ်းၶိုၼ်းၶၢႆႉဢွၵ်ႇဝႆႉတီႈဝႆႉမၼ်းၼႆၶႃႈၼေႃႈ။ ဢူဝ်ႇၶေႇ ၼႆႉပဵၼ်ဢၼ်တင်ႈဢၼ်မႂ်ႇၼႆၶႃႈၼေႃႈ။ ဢူဝ်ႇၶေႇ ၼႆႉ ဢၼ်ၼႆႉပဵၼ်သျႄးၼေႃႈ ၸိူဝ်းၼႆႉ ႁဝ်းပႆႇလူဝ်ႇၸႂ်ႉၶႃႈၼေႃႈ။ ၼႆႉပဵၼ်ဢၼ်သူင်ႇၼႃႇၶႃႈ။ ႁဝ်းတေသူင်ႇတၢင်းဢီႈသင်ၼႆၶႃႈၼေႃႈ။ မီးဝႆႉၼႂ်းၼႆႉမူတ်းၼႃႇၶႃႈ။ ၼႆႉပဵၼ်ဢၼ်ၵႅတ်ႉၶႃႈ။ ၼႆႉပဵၼ်ဢၼ်ၵေႃႇပီႇ ၼႆႉပဵၼ်ၶိုၼ်းၽႄႈဢဝ်ထႅင်ႈၵမ်းၼိုင်ႈၼႃႇၶႃႈ။ ဢဝ်မႃးထႅင်ႈဢၼ်ၼိုင်ႈၼေႃႈ။ ဢေႃႈၶႃႈ ၼဵၵ်းၽၢႆႇသၢႆႉႁဵတ်းၶႃႈၼေႃႈ။ ၼႆႉပဵၼ်ဢၼ်မွတ်ႇမၼ်းၶႃႈ။ ၼႆႉပဵၼ်ဢၼ်သႂ်ႇလၢႆႈၸိုဝ်ႈမၼ်းၶႃႈၼေႃႈ။ လၢႆႈၸိုဝ်ႈမၼ်းၶႃႈ။ ၶႃႈ လၢႆႈၸိုဝ်ႈမၼ်းၶႃႈ။ ၶိုၼ်းၼဵၵ်းပၼ်ဢၼ်တႃႇၶႃႈၼေႃႈ။ ၶႃႈ ႁၢမ်းတူဝ်ၼႆႉ ႁၢမ်းတေမွတ်ႇၶႃႈၼေႃႈ။ တေမွတ်ႇပႅတ်ႈ ၼဵၵ်းၽၢႆႇသၢႆႉၶိုၼ်ႈမႃး ႁဵတ်းၼႆႉမွတ်ႇၶႃႈၼေႃႈ။ ဢေႃႈၶႃႈ ဢၼ်တၢင်းတႂ်ႈၼႆႉ သမ်ႉပဵၼ်ဢီႈသင်လႃႇ ဝႃႈၼႆၸိုင် ၼႆႁဝ်းမႃးတဵၵ်းတူၺ်းၼႃႇၼေႃႈ။ မၼ်းတေပဵၼ်ဢၼ်ၶဝ်ႈဢၢတ်ႇတူၺ်းလႆႈ ဢၼ်ၼၼ်ႉမၼ်းၶႃႈ။ ၶိူင်ႈၼၼ်ႉၶႃႈၼေႃႈ။ ၶိူင်ႈတၢင်းၼႂ်းမၼ်းၶႃႈ။ ဢေႃႈၶႃႈ ၶိူင်ႈတၢင်းၼႂ်းမၼ်း မၼ်းပဵၼ်ဢီႈသင်ၼႆ ႁဝ်းတူၺ်းလႆႈၼႂ်းၼႆႉ ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၶဝ်ႈမွတ်ႇၵႂႃႇၵမ်းၶႃႈၼေႃႈ။ ဢၼ်ၼႆႉ ၵမ်းၼႆႉ မၼ်းၶိုၼ်ႈမႃးတူၺ်းၼႃႇၶႃႈ။ ဢၼ်ၼႆႉပဵၼ်ဢီႈသင်ၼႆ မႃးတူၺ်းၼႃႇၶႃႈၼေႃႈ။ ဢေႃႈၶႃႈ ၼၼ်ႉပဵၼ်ၶဝ်ႈၼႂ်းပွင်ႇသၢၼ်ၼႃႇၶႃႈၼေႃႈ။ ပဵၼ်ၶဝ်ႈႁႃၼႃႇၶႃႈ ႁဵတ်းၼႆယဝ်ႉၼႃႇၶႃႈၼေႃႈ။ ဢေႃႈၶႃႈ ၼၼ်ႉပဵၼ်ဢၼ်တႅမ်ႈၶႃႈၼေႃႈ။ ဢေႃႈၶႃႈ တႃႇတေတႅမ်ႈၸိုဝ်ႈမၢႆၸိုဝ်ႈပၼ်ဝႆႉၸိူင်ႉၼၼ်ၶႃႈၼေႃႈ။ တႅမ်ႈမၢႆမၢႆၼႆႉ မၼ်းၵေႃႈမီးၸိူင်ႉၼၼ်ၶႃႈၼေႃႈ။ ၵေႃႈမီးၸိူင်ႉၼႆ ႁဝ်းတႅမ်ႈႁဝ်းမၢႆဝႆႉၼႆၶႃႈၼေႃႈ။ တၢင်းၼႃႈတႅမ်ႈ တၢင်းၼႃႈမၢႆဝႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ်တၢင်းၼႃႈတီႈၶဝ်ႈၼႂ်း မၢႆၶရူဝ်ႇသွပ်ႉ ၼႆၶႃႈၼေႃႈ။ သင်ၸိူဝ်ႉၼႃႈၼႆႉ ဢမ်ႇႁၼ်မီးၶိူင်ႈ မၢႆၶရူဝ်ႇသွပ်ႉ ဝႆႉၼႆၶႃႈၼေႃႈ။ မီးၶိူင်ႈ ပေႉသ်မေႇၵႃႇ ဝႃႈ မၢႆၶရူဝ်ႇ ပၢဝ်ႇပွႆႉၶႃႈၼေႃႈ။ ယဝ်ႉၵေႃႈ ၾူဝ်ႇတူဝ်ႇသျွပ်ႉ ဝႃႈၸိူင်ႉၼႆ ဢၼ်မၼ်းလီၼႂ်းၼႃႈၼႆၶႃႈၼေႃႈ။ ဢႅၵ်ႉသႄႇ ဝႃႈၸိူင်ႉၼႆ သင်ၸိူဝ်ႉႁဝ်းဢမ်ႇႁၼ်ၸွမ်းၸိူင်ႉၼႆၼႆႉ ႁဝ်းတဵၵ်းႁႃၵၼ်ၼႆၵေႃႈလႆႈ မႃးတဵၵ်းၵၼ်ၼႆၵေႃႈလႆႈၼႆၼႃႇ။ တဵၵ်းၵႂႃႇၼိုင်ႈၵမ်းၶႃႈ။ ဢေႃႈၶႃႈ မၼ်းတေဢွၵ်ႇမႃးၶႃႈၼေႃႈ။ ႁဝ်းၵေႃႈၶိုၼ်းတဵၵ်းသွင်ၵမ်း ႁႂ်ႈၶဝ်ႈၵႂႃႇတူၺ်းလႆႈၼႆၶႃႈၼေႃႈ။ ဢေႃႈၶႃႈ ၶဝ်ႈၵႂႃႇၶႃႈၼေႃႈ။ ႁဝ်းတဵၵ်းသွင်ၵမ်း ႁႂ်ႈၶဝ်ႈၵႂႃႇၼႆၶႃႈ။ ပႂ်ႉတူၺ်းၵမ်းၼႆၶႃႈၼေႃႈ။ တဵၵ်းသွင်ၵမ်း ႁႂ်ႈၶဝ်ႈၵႂႃႇၼႆၶႃႈ။ ဢေႃႈၶႃႈ ၼႆႉပဵၼ်ဢၼ်ၶိုင်ႈၵၢင်ၼႆၶႃႈၼေႃႈ။ ၼႆႉမၼ်းသီးၼႆၶႃႈ။ မႃးမီးၵႃႈတႂ်ႈၶႃႈ။ ၶိုၼ်းၼႆႉ ၶိုၼ်းဢွၵ်ႇမႃးၶႃႈၼေႃႈ။ ၼႆႉမၼ်းႁဵတ်းၼႆဝႆႉ ၼႆႉၵေႃႈ ၼႆႉၵႂၢင်ႈၶႃႈၼေႃႈ။ တူဝ်ၼႆႉ ထႅင်ႈၵမ်း မၼ်းတေပဵၼ်ဢၼ်ၵႅပ်ႈ ၵႂၢင်ႈႁႂ်ႈၵႅပ်ႈ ၼၼ်ႉၵေႃႈ ၶိုၼ်းႁဵတ်းၼႆၵေႃႈလႆႈၶႃႈ။ ၶိုၼ်းၼႆႉ ၸၼ်ဢဝ်ၵေႃႈလႆႈၼႃႇၶႃႈၼေႃႈ။ ဢေႃႈၶႃႈ ဢဝ်မႃးႁဵတ်းၼႆ ဢဝ်ၵႂၢင်ႈ ဢဝ်ၵႅပ်ႈၼႆၵေႃႈလႆႈၶႃႈ။ ႁဵတ်းၼႆၵေႃႈလႆႈၶႃႈ။ ၼႆႉ မၼ်းတေမႃးမီးတႂ်ႈၼႆႉ ၸိူင်ႉၼႆၶႃႈၼေႃႈ။ ၼၼ်ႉပဵၼ်ဢၼ်မွတ်ႇတႄႉတႄႉၼႆၶႃႈၼႃႇ။ ၼႆၶႃႈ မၼ်းမီးဢႃႈၼႃႇ ၼႆၶႃႈ ၼႆၶႃႈ ၼႆႉၵေႃႈ သပ်းလႅင်းယဝ်ႉ ၼႆႉၵေႃႈယဝ်ႉဢႃႈၼႃႇ မိူၼ်ၵၼ်မူတ်းၶႃႈ ၸိူင်ႉၼႆၵေႃႈ ဢဝ်ၼႆႉဢွၵ်ႇမႃးၸိူင်ႉၼႆၶႃႈ မၼ်းတေဢွၵ်ႇမႃးၸိူင်ႉၼႆၶႃႈၼႃႇ မၼ်းတေဢွၵ်ႇမႃးၸိူင်ႉၼႆ သင်လႄႈၼေႃႈ ႁဝ်းမႃး သင်ၶႂ်ႈႁဵတ်းၵၼ်ၼႆၵေႃႈ ႁဝ်းမႃးတႅမ်ႈႁႃၵၼ်ၼႆၶႃႈၼႃႇ တႅမ်ႈႁႃ ႁဝ်းလူၸိူင်ႉၼႆၶႃႈ ႁဝ်းတႅမ်ႈႁႃၼႆၶႃႈၼႃႇ M ၼႆၶႃႈ MI ၼႃႇၶႃႈ ပေႃး MI ၼႆႉ တေဢွၵ်ႇမႃးၶႃႈ Microsoft Word ႁႄႉ Microsoft Word PowerPoint ၶႃႈၼႃႇ Micro Excel ၼႆၶႃႈၼႃႇ ၼႃႇၶႃႈ ပေႃးၶၢၼ်ႉႁႃၵၼ်ၼႆ ၶၢၼ်ႉႁႃၼႆၼႆ ၼႆၶႃႈၼေႃႈ ၶၢၼ်ႉႁႃတႅမ်ႈႁႃၼႆၼႆ မၼ်းၵေႃႈ မၼ်းဢမ်ႇမီးၸိူင်ႉၼႆႁႄႉ ၼႆၵေႃႈ ႁဝ်းမႃးႁႃၵၼ်ၼႆၵေႃႈၶႃႈၼေႃႈ တီႈ New ၼႆၶႃႈ မၼ်းတေမီးၵၼ်ၼႆၶႃႈၼေႃႈ ၼႃႇၶႃႈ ၸိူင်ႉၼႆမိူၼ်ၵၼ်မူတ်းၶႃႈ ဢၼ်ၼႆႉမၼ်းပဵၼ်ထႅင်ႈမဵဝ်းၼိုင်ႈၼႆၶႃႈၼေႃႈ ဢၼ်ႁဝ်းတေတႅမ်ႈတီႈၶႃႈၼႆၶႃႈ ဢေႃႈၶႃႈ ၼႆႉပဵၼ်ယၢင်ႇၼႆႉ မႃးတူၺ်းၼႃႇၼေႃႈ ပဵၼ်တႃႇတႅမ်ႈတီႈဝႆႉၶႃႈ တႅမ်ႈတီႈၼႆႉၶႃႈၼေႃႈ ၼႆႉႁဝ်းသႂ်ႇၸိုဝ်ႈမႃး ၵေႃႈလႆႈၼႃႇၶႃႈ ႁဝ်းသႂ်ႇလိၵ်ႈတႆးၶႃႈၼႆႉၼေႃႈ သႂ်ႇဝႃႈ သုၼ်ႇတူဝ်ၼႃႇၶႃႈ သုၼ်ႇတူဝ်ၶိုၼ်ႈၼႆႉ ပဵၼ်ဢၼ်တၢင်းၼႃႇၶႃႈ ယဝ်ႉၶိုၼ်းတဵၵ်းၶဝ်ႈၵႂႃႇၼႃႇ တဵၵ်းၽၢႆႇသၢႆႉသွင်ၵမ်းၶႃႈၼေႃႈ ၽၢႆႇသၢႆႉသွင်ၵမ်းၼႆႉၶႃႈ ဢေႃႈ တႃႇတေလႆႈၾွၼ်ႉမၼ်းၼႃႇၶႃႈ ၼႆႉမၼ်းၼဵၵ်းၼႆႉၼႆႉၶႃႈၼႃႇ တေၼႆႉမႃးဢဝ်ၵၼ်ၼႆႉၶႃႈ မၼ်းၼဵၵ်းၵၼ်ၼႆႉ လႆႈၾွၼ်ႉမၼ်းၼႆႉၶႃႈၼႃႇ။ ဢေႃႈၶႃႈ ပႂ်ႉၵမ်းၶႃႈ။ ဢေႃႈၶႃႈ ၼႆႉၾွၼ်ႉမၼ်းၵၼ်ၼေႃႈ၊ လၢႆးၾွၼ်ႉမၼ်းၼႆႉၶႃႈၼေႃႈ။ ၼႆႉပဵၼ်တီႈလၢႆးၾွၼ်ႉမၼ်းၶႃႈၼေႃႈ။ ၼႆႉၵေႃႈပဵၼ်သၢႆႉယႂ်ႇ လဵၵ်ႉဢၼ်ယႂ်ႇမၼ်းၶႃႈ၊ သၢႆႉမၼ်းၶႃႈ။ ၼႆႉပဵၼ် ၼႆႉၶႃႈ မီးၸိုဝ်ႈၶႃႈ ၼႆႉၶႃႈၼေႃႈ။ ၽူႈမေႃၵေႃႈ လူဢဝ်ၼၼ်ႉၶႃႈၼေႃႈ။ ဢေႃႈ ၶႃႈလႆႈၶႃႈ လိူၵ်ႈယဝ်ႉယဝ်ႉၼႆၶႃႈ။ တႄႉၶႃႈၼေႃႈ။ ၶႃႈ ဢူဝ်ႇၶေႇၶႃႈ ၶိုၼ်းမႃးတႅမ်ႈဝႆႉၶႃႈၼေႃႈ။ ၼႆၶႃႈ ၶိုၼ်းမႃးလိူၵ်ႈဝၼ်းတႃႇတေတႅမ်ႈဝႆႉၼႆၶႃႈ။ တႃႇၵၢၼ်ၵႂၢမ်းမိူင်းတႆးၼႆၶႃႈ။ ဢေႃႈၶႃႈ တႅမ်ႈဝႆႉၸိူင်ႉၼႆၶႃႈၼေႃႈ။ ဢၼ်ၼႆႉ ႁဝ်းႁဵတ်းၼႆဝႆႉၵေႃႈလႆႈ၊ ႁဝ်းပႆႇလူဝ်ႇၸႂ်ႉမၼ်းၼႆ ပေႃးၶိုၼ်းလူဝ်ႇ ၶိုၼ်းဢဝ်မႃးႁႄႉ ၼၼ်ႉၵေႃႈ ႁဵတ်းၼႆၵေႃႈလႆႈၼႃႇ။ ၼႆႉၼႆႉ ၼႆႉပဵၼ်ဢၼ်မွတ်ႇတႄႉတႄႉၼႆႉၼေႃႈ၊ တႄႉတႄႉၸိူင်ႉၼႆၼႃႇ။ ႁဝ်းတေသဵပ်ႉႁႃႉ သဵပ်ႉၼႆၼႃႇ၊ ႁဝ်းတေသဵပ်ႉၼႆတူၺ်းၼႆၼေႃႈ။ ဢေႃႈၶႃႈ သဵပ်ႉ မၼ်းလႅပ်ႈသဵပ်ႉလႆႈၶႃႈၼႃႇ။ တူၺ်း ၸၢင်ႈတႅမ်ႈတူၺ်းထႅင်ႈၵမ်းၶႃႈၼႃႇ။ ဢေႃႈၶႃႈ ဢဝ်ၼႆႉတႅမ်ႈဝႆႉ ဢဝ်ၸွတ်ႇသီႇတႅမ်ႈဝႆႉတူၺ်းၼႆၶႃႈၼႃႇ။ ၸွတ်ႇသီႇတႅမ်ႈတူၺ်း တိုၼ်းမၼ်းၸွတ်ႇသီႇ ၸွတ်ႇသီႇႁႂ်ႈမၼ်းပွင်ႇၶႃႈၼႃႇ။ ဢဝ်ယူႇၼႆႉၵူၺ်းၶႃႈၼႃႇ။ တိုၼ်းတေ တူင်ႉတႃႉ တွၵ်ႇ တွႆႇ တိၵ်းတိၵ်း တွၼ်ႈတႃႇ ၸႂ်တေ ထိုင်ၼႆၶႃႈ။ ဢဝ်ထႃႈမႃးၶႅၼ်ႇၵၢင်ၼႃႇ ထိုင်တီႈၼႆၶႃႈၼေႃႈ။ ဢေႃႈၶႃႈ ႁဝ်းၸၢမ်းသဵပ်ႉဝႆႉၶႃႈၼႃႇ။ ႁဝ်းၸၢမ်း ဢေႃႈၶႃႈ ဢၼ်ၼႆႉမၼ်းၼႄဝႆႉၶႃႈၼေႃႈ။ ဢၼ်ၼႆႉဢဝ်ၸီႈထႅင်ႈမၢင်ၼိုင်ႈၼႆၶႃႈၼေႃႈ။ ဢဝ်ၸီႈထႅင်ႈမၢင်ၼိုင်ႈ ႁႂ်ႈပဵၼ် Control N ၼႆၶႃႈ။ ၼၼ်ႉပဵၼ်သဵပ်ႉၶႃႈၼေႃႈ။ ဢဝ်ပႆႁဵတ်းၶႃႈၼေႃႈ။ ၼၼ်ႉပဵၼ်ၽုၺ်ႇၶႃႈၼေႃႈ။ Control O ၼႆၶႃႈ။ Control O ၶႃႈၼေႃႈ။ မၼ်းၵေႃႈ ပဵၼ်ၸိူင်ႉၼႆၼႆၶႃႈ။ Control ႁႄႉ O ၼႆၶႃႈ။ လၢႆးဝႆႉလိၵ်ႈတႆးၵၼ်ၼႃႇ။ သႂ်ႇဢူဝ်ႇၶေႇၼႃႇ။ ၶႃႈ လၢႆးဝႆႉတီႈၼႆႈၶႃႈၼေႃႈ။ ၵႃႈၼႆႈ လၢႆးဢင်းၵိတ်ႉၶႃႈ ၼႃႇၶႃႈ။ Control ႁႄႉ O ၼႆၶႃႈၼေႃႈ။ O ၶႃႈၼေႃႈ။ မၼ်းၼႄဝႆႉၵႃႈၼႆႈၶႃႈၼေႃႈ။ ႁဝ်းတေလႆႈႁဵတ်းၼႆႉ ပေႃးသဵပ်ႉပဵၼ် Control S ၼႆၶႃႈၼေႃႈ။ ႁဝ်းၼဵၵ်းတူၺ်းၶႃႈ။ Control S ၼႆၶႃႈ။ Control S ၼႆၶႃႈ။ မၼ်းဢွၵ်ႇမႃးတႄႉၼႆၶႃႈ။ ၼႄဝႆႉၵႃႈၼႆႈၶႃႈ။ သဵပ်ႉလႆႈ လႆႈၼႆၶႃႈ။ ၵႂႃႇႁႃတူၺ်း မၼ်းသဵပ်ႉဢွၵ်ႇၵႃႈလႂ်ၼႆၶႃႈ။ မၼ်းသဵပ်ႉဝႆႉၶႃႈၼေႃႈ။ ဝႆႉမၼ်းႁၼ်တူဝ်လိၵ်ႈမၼ်းၶႃႈ။ မၼ်းဢွၵ်ႇၵႂႃႇ မၼ်းမႃးႁႃတူၺ်းၼႆႉ မၼ်းလႅပ်ႈၶဝ်ႈၶႃႈၼေႃႈ။ တူၺ်း မၼ်းတေၶိုၼ်းၼႄဝႆႉတီႈၼၼ်ႈဝႆႉ ၸိူင်ႉၼၼ်ၼႆၶႃႈၼေႃႈ။ မၼ်းၵေႃႈ ႁဝ်းၶႂ်ႈမွတ်ႇဝႆႉၸိူင်ႉၼႆ ႁဝ်းၶိုၼ်းမႃးၼဵၵ်းၵၼ်ၽၢႆႇသၢႆႉၼႆႉ တဵၵ်းဝႆႉ ႁဵတ်းၸိူင်ႉၼႆၶႃႈ။ ၶိုၼ်းမႃးၼဵၵ်း ၼႆၶႃႈၼေႃႈ။ Shift ႁႄႉ delete ၼႆၶႃႈ။ Shift ႁႄႉ delete Shift delete ၼႆၶႃႈၼေႃႈ။ Shift delete ၼႆၶႃႈ။ ဢေႃႈၶႃႈ Yes ၼႆၶႃႈၼေႃႈ။ ဢေႃႈ ဢူဝ်ႇၶေႇ ၼႆႉၵေႃႈယဝ်ႉၼႃႇၶႃႈ၊ ၼႆႉၵေႃႈယဝ်ႉမူတ်းယဝ်ႉၼႃႇၶႃႈၼေႃႈ။ ဢူဝ်ႇၶေႇ ၼႆႉပဵၼ်သၶရိၼ်ႇမၼ်းၶႃႈၼေႃႈ၊ ႁဝ်းၶႂ်ႈလၢႆႈၵႃႈႁိုဝ်ၼႆၶႃႈ။ ဢူဝ်ႇၶေႇ ၼႃႈၶွမ်းမၼ်းၶႃႈၼေႃႈ၊ မၼ်းၵေႃႈ သၢႆႉမၼ်းၶႃႈ ၼႆၶႃႈ၊ သၢႆႉမၼ်း ဢၼ်ၼႆႉပဵၼ်ဢၼ်လဵပ်ႈဢႃႈၶႃႈၼေႃႈ၊ လဵပ်ႈဢႃႈ ၶႃႈ လဵပ်ႈဢႃႈ ႁဵတ်းၵၼ်ၵႃႈၼႆႉၶႃႈၼေႃႈ။ 1366 ၶႃႈၼေႃႈ၊ 768 ၼႆၶႃႈ။ 13 12 13 ၶႃႈၼေႃႈ။ ၶႃႈ ၼႆႉၵေႃႈလႆႈၶႃႈၼေႃႈ၊ ႁဵတ်းဝႆႉၸိူင်ႉၼႆၶႃႈၼေႃႈ။ ဢူဝ်ႇၶေႇ ဢူဝ်ႇၶေႇ မၼ်းၼႆႉလႆႈဝႃႈၸိူင်ႉၼႆၶႃႈၼေႃႈ၊ မၼ်းၼႆႉလႆႈဝႃႈၸိူင်ႉၼႆၶႃႈၼေႃႈ။ မၼ်းတေမိူၼ်ၵဝ်ႇၼႆၶႃႈ။ ဢဝ်ၶိုၼ်းမႃးဝႆႉမိူၼ်ၵဝ်ႇၶိုၼ်းၶႃႈ၊ ၶိုၼ်းမႃးဝႆႉမိူၼ်ၵဝ်ႇၼႆၶႃႈၼေႃႈ၊ ဢဝ်မိူၼ်ၵဝ်ႇၶိုၼ်းၶႃႈ။ မၼ်းတေယႂ်ႇၼႆၶႃႈၼေႃႈ၊ ၶွပ်ႇႁိမ်း ၶွပ်ႇမၼ်းၼၼ်ႉၶႃႈၼေႃႈ၊ မၼ်းၼႄဝႆႉၶႃႈၼေႃႈ၊ ၶွပ်ႇႁိမ်းတႂ်ႈၼၼ်ႉၸိူင်ႉၼႆၶႃႈ။ ၼႆၶႃႈ။ ၸိူင်ႉဝႃႈ ၶႃႈသႂ်ႇဝႆႉၶႅပ်းႁၢင်ႈလႆႈၵႂႃႇ ၼိုင်ႈၵမ်းၼိုင်ႈဢိတ်းၼိုင်ႈၶႃႈၼေႃႈ။ ၵႃႈႁိုဝ်လႆႈၵႂႃႇၼိုင်ႈ ၸိူင်ႉၼၼ်ၼႆ ၶႃႈသႂ်ႇဝႆႉလႄႈ မၼ်းလႆႈၵႂႃႇၸွမ်းၸိူင်ႉၼၼ်ၶႃႈၼေႃႈ။ ၼႆၶႃႈ။ ၼၼ်ႉပဵၼ်ထႅင်ႈမဵဝ်းၼိုင်ႈၼႆၶႃႈၼေႃႈ။ ဢဝ်ၶႃႈ ၸိူင်ႉၼႆၶႃႈ။ ဢဝ်မႃးတဵၵ်းၽၢႆႇသၢႆႉၼႆၶႃႈၼေႃႈ။ ၽၢႆႇသၢႆႉလူၶႃႈၼႆႉ ၸမ်ၸိူင်ႉၼႆၶႃႈ။ ၸမ်မႃးၸိူင်ႉၼႆၶႃႈ။ တဵၵ်းၽၢႆႇသၢႆႉလူၶႃႈၼေႃႈ။ ၸမ်ၶိုၼ်ႈမႃးလႆႈၼႆၶႃႈၼေႃႈ။ တဵၵ်းၽၢႆႇသၢႆႉ ၸမ်ၶိုၼ်ႈမႃးလႆႈၼႆၶႃႈ။ ၸမ်ၶိုၼ်ႈမႃးလႆႈ။ ႁဝ်းၵဵပ်းၸိူင်ႉၼႆၵေႃႈ ၸမ်ၶိုၼ်ႈမႃးလႆႈၶႃႈၼေႃႈ။ ဢေႃႈၶႃႈ ၸမ်မႃးလႆႈၶႃႈ။ ႁဝ်းၵဵပ်းဢၼ်လႂ်ၵေႃႈ ၸမ်မႃးလႆႈၼႆၶႃႈၼေႃႈ။ သင်ၸိူဝ်ႉႁဝ်းဢမ်ႇလူၼႆ ႁဝ်းမႃးမွတ်ႇလႆႈၶႃႈ။ ၼႆႉမီးဢၼ်မွတ်ႇၼႃႇၶႃႈ။ ၶႃႈ ပႂ်ႉၵၼ်ၵမ်းၶႃႈၼႃႇ။ ၼႆႉၶႃႈ မၼ်းမီးပၼ်ဢၼ်မွတ်ႇၼႆၵေႃႈလႆႈၼႃႇ။ မၼ်းတေႁၢႆၵႂႃႇၶႃႈ ၵူၺ်းမၼ်းၼႆႉၶႃႈၼႃႇ မၼ်းတေႁၢႆၵႂႃႇ ၼႆႉၶႃႈ တေႁၢႆၵႂႃႇၼႆႉၼႃႇ။ ၶႃႈ ၸိူင်ႉၼႆၶႃႈၼႃႇ။ ဢၼ်ၼႆႉ ႁဝ်းတူၺ်းၸိူင်ႉၼႆလႆႈၶႃႈ။ ပေႃးႁဝ်းသဵပ်ႇပႆၶိုၼ်းတူၺ်းၶႃႈ မၼ်းတေမၼ်းပွင်ႇၵၼ်ၼႃႇၼႃႇ။ ဢေႃႈၶႃႈ ဢၼ်ၼႆႉ မီးၵွၼ်ႇလီၵႂႃႇယဝ်ႉယဝ်ႉၼႆၶႃႈၼႃႇ။ ဢၼ်ၼႆႉ ႁဝ်းမႃးႁဵတ်းတူၺ်းၼႆၶႃႈၼေႃႈ။ ဢၼ်ၼႆႉ ႁဝ်းမႃးဝႆႉပၼ်ၵႃႈၼႆႉၼႆၶႃႈၼေႃႈ။ ဢၼ်ၼႆႉ မၼ်းတေၵဵဝ်ႇတင်းဢၼ်ၼႆႉၶႃႈ၊ မၼ်းတေၵဵဝ်ႇၵၼ်တင်းဢၼ်ၼႆႉၶႃႈ၊ မၼ်းတေၵဵဝ်ႇၵၼ်တင်းဢၼ်ၼႆႉၼႆၶႃႈၼေႃႈ။ ၼႆႉမႃး မႃးၵဵဝ်ႇၵၼ်တင်းဢၼ်ၼႆႉၶႃႈၼႃႈ၊ ၼႆႉၶႃႈ ၸႂ်ႈၶႃႈ။ မၼ်းၵဵဝ်ႇၵၼ်တင်းဢၼ်ၼႆႉ ၼႆႉၼိုင်ႈဢၼ် ဢၼ်ၼိုင်ႈၼႆၶႃႈၼႃႈ။ ဢေႃႈၶႃႈ မၼ်းႁၢႆၵႂႃႇၸိူင်ႉၼႆၶႃႈၼႃႈ။ ဢူဝ်ႇၶေႇ ၶိုၼ်းဢွၵ်ႇမွင်း ယၢမ်းမွင်းၼၼ်ႉ ၶိုၼ်းပေႃႇၼႄမႃးၼႆ ၵေႃႈမၼ်းပၼ်မၢႆမႅၼ်ႈၼႆၶႃႈ။ ဢေႃႈၶႃႈ ၶိုၼ်းဢွၵ်ႇမႃးၸိူင်ႉၼႆၶႃႈ။ သင်ၸိူဝ်ႉႁဝ်းၶႂ်ႈမွတ်ႇလႆႈၼႆ ၵေႃႈလႆႈၸိူင်ႉၼႆၶႃႈၼႃႈ။ ဢေႃႈ ၶိုၼ်းမႃးၼႆႉ တႅမ်ႈလိူၼ်သုတ်းၼႆၶႃႈၼႃႈ။ ဢၼ်ၼႆႉပဵၼ်ဢၼ်ႁဝ်းသႂ်ႇၶႃႈ လၢႆႁၢင်ႈၼႃႈၶွမ်းမႃးၸိူင်ႉၼႆၶႃႈၼႃႈ။ ဢၼ်လၢႆႈၼႄဝႆႉၸိူင်ႉၼႆၶႃႈၼႃႈ။ ၶႃႈ ႁႂ်ႈမၼ်းၼဵၵ်းတူၺ်းၼႆၶႃႈ။ ၼႆႉၶႃႈ ႁဝ်းလႆႈလၢႆႈလႄႈၶႃႈၼႃႈ ၸွမ်းၸိူင်ႉၼႆ။ ၼႆႉမီးႁၢင်ႈ 12 ဢၼ် ဢဝ်မႃးသႂ်ႇဢဝ်ႁင်းၵူၺ်းၵေႃႈလႆႈၼႆၶႃႈၼႃႈ။ မႃးသႂ်ႇဢဝ်ႁင်းၵူၺ်းၶႃႈၼႃႈ။ ၼႆႉၼၼ်ႉလႄႈ မႃးသႂ်ႇဢဝ်ႁင်းၵူၺ်းၶႃႈ။ ၼႆႉၵေႃႈပႆႇလႆႈၶႃႈၼႃႈ။ ၼႆႉၵေႃႈလႆႈၶႃႈ။ ဢဝ်မၼ်းလၢႆႈဢဝ်ၶႃႈၼႃႈ။ လၢႆႈႁၢင်ႈမၼ်းၼႆႉၼႆႉ ၼႆႉႁဝ်းပၼ်မၢႆမႅၼ်ႈဝႆႉၶႃႈၼေႃႈ။ ႁူၵ်းဢၼ် ႁူၵ်းဢၼ်ၼႆၶႃႈၼေႃႈ။ ပၼ်မၢႆမႅၼ်ႈဝႆႉၸိူင်ႉၼႆၶႃႈ။ ၵႃႈသင်ဝႃႈႁဝ်းၶႂ်ႈလၢႆႈၼႆၵေႃႈ ႁဝ်းၶဝ်ႈၵႂႃႇလၢႆႈၶႃႈၼေႃႈ။ ၶဝ်ႈလၢႆႈဢဝ်ၼႆၼႆၶႃႈ။ လၢႆႈႁၢင်ႈမၼ်းလႆႈၼႆၶႃႈၼေႃႈ။ ဢေႃႈၶႃႈ ၵႃႈႁိုဝ်မၼ်းၸင်ႇတေလၢႆႈၼိုင်ႈဢၼ်ၼႆၶႃႈၼေႃႈ။ 1 မိၼိတ်ႉလၢႆႈၼိုင်ႈႁၢင်ႈ ၼၼ်ႉၵေႃႈ 30 သႅၵ်ႉၵၢၼ်ႉလၢႆႈၼိုင်ႈႁၢင်ႈၼႆၶႃႈၼေႃႈ။ ပေႃးယဝ်ႉၼႆၵေႃႈ ၶိုၼ်းၼဵၵ်းၵႂႃႇၼႆၶႃႈ သဵပ်ႉၶျဵင်းၼႆၶႃႈၼေႃႈ။ ယဝ်ႉၵေႃႈ ၼႆႉပဵၼ်ၶႃႇလႃႇမၼ်းၼႆၶႃႈၼေႃႈ။ လၢႆႈဢဝ်ၼႆၶႃႈၼေႃႈ ၶႃႇလႃႇမၼ်း။ ၼႆႉပဵၼ်သဵင်ၶႃႈ။ ၼႆႉႁႅမ်ဢၼ်ၶႃႈၼဵၵ်းလႆႈၼႆႉ။ ဢေႃႈၶႃႈ တွၼ်ႈတႃႇမိူဝ်ႈၼႆႉတႄႉ သုတ်းၵႃႈၼႆႉၵူၺ်းၵွၼ်ႇၼႆၶႃႈၼေႃႈ။ မိူဝ်ႈၽုၵ်ႈၸင်ႇတေၶိုၼ်းမႃးတႄႇပၼ်ထႅင်ႈၼႆၶႃႈၼေႃႈ။ မိူဝ်ႈၽုၵ်ႈသမ်ႉတေၶိုၼ်းမႃးတႄႇပၼ်လွၵ်းလၢႆးလၢႆႈ ဢဝ်ၼႂ်းၾၢႆႇၶႅပ်းႁၢင်ႈႁဝ်းသေ လၢႆႈသႂ်ႇၼႆၶႃႈၼေႃႈ။ ၶႃႈ။